ၸၢမ်ၶမ်းသႃႇ မိူဝ်ႈၼႆႉ သူဢမ်ႇၵႂႃႇႁဵတ်းၵၢၼ်ႁႃႉ၊ ႁဵတ်းသင် သူတေၵႂႃႇလႂ်လႃႇၼၼ်ႉ။ ပေႃးတၼ်းၵူၼ်းတေၵႂႃႇႁဵတ်းႁႆႈႁဵတ်းၼႃးလႃႇႁႃႉ။ ဢိူဝ်ႈ မိူဝ်ႈၼႆႉ ႁဝ်းတေၵႂႃႇသူၼ် ၵႂႃႇႁဵတ်းႁႆႈႁဵတ်းၼႃးဢိူဝ်ႈႁဝ်း။ ႁဝ်းတႄႉ တေတႅင်ႇတူဝ်ယူႇႁိူၼ်းသေလႄႈ ႁၢင်ႈလီလီမိူၼ်သူလႃႇ သႅင်ယိင်း။ ၼႆႉၼႃႇ ႁဝ်းတေၵႂႃႇၽုၵ်ႇမွၵ်ႇ ဢိူဝ်ႈ မွၵ်ႇဢၼ်ၼႆႉ ပိူၼ်ႈႁွင်ႉဝႃႈ ဝၢၼ်ႇငိုၼ်းဝၢၼ်ႇၶမ်းၼႆဝႃႇ။ ႁဝ်းတေၵႂႃႇၽုၵ်ႇဢၼ်ၼႆႉ ဢိူဝ်ႈ။ သူသမ်ႉတေၵႂႃႇလႂ်လႃႇၼၼ်ႉ သႅင်ယိင်း၊ ႁဵတ်းသင်သူတႅင်ႇတူဝ်ႁၢင်ႈလီႁၢင်ႈလဝ်းၸိူင်ႉၼႆ။ ဢေႃႈ ယွင်ႈႁဝ်းၼႃႇယဝ်ႉၼႃႇ။ ႁဝ်းၵေႃႈ မိူဝ်ႈၼႆႉပဵၼ်ဝၼ်းလိုဝ်ႈႁဝ်းလႄႈ ႁဝ်းၵေႃႈ လႆႈၶူဝ်းလႆႈလဵင်း တႅင်ႇတူဝ်ႁေၵေႃႈ ထၢႆႇတိၵ်ႉတွၵ်ႉႁေ ဢိူဝ်ႈ ထၢႆႇၶလိပ်ႉဝီႇတီႇဢူဝ်ႇႁေ တၢင်ႇလူင်းၼိူဝ်ဢွၼ်ႇလၢႆးတိၵ်းတိၵ်း ဢိူဝ်ႈ ႁဝ်းတႄႉ။ ၶႃႈယိင်းၶမ်းသႃႇ ၸိုဝ်ႈလဵၼ်ႈ သႅင်ယိင်းထုင်ႉဢူးၽိမ်ႇ၊ ၸိုဝ်ႈၽဵတ်ႉ ၸိုဝ်ႈၸၢမ်ၶမ်းသႃႇ၊ ၸိုဝ်ႈလၢၼ်ႉ မွၵ်ႇၸၢမ်ၶမ်းသႃႇ၊ ၶၢႆၵႅဝ်ႈသႅင်ငိုၼ်းၶမ်းဝႆႉၼိူဝ်ဢွၼ်ႇလၢႆး ယဝ်ႉၵေႃႈ ၶၢႆပႃး တွၼ်ႈတႃႇတေလုမ်းလႃးပၢႆးယူႇလီႁဝ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၶူဝ်းၶွင်ၼႂ်းၶူင်းၵၢၼ်သၵ်ႉသႅတ်ႉမေႃး ပဵၼ်ဢၼ်ၶုၼ်မေႃ သိတ်ႉထဝီး ႁဵတ်းဢွၵ်ႇမႃးဝႆႉ တွၼ်ႈတႃႇတေလုမ်းလႃးပၢႆးယူႇလီႁဝ်း ႁႂ်ႈတဵမ်ထူၼ်ႈ။ သင်ဝႃႈပီႈၼွင်ႉၶဝ် ၶႂ်ႈလုမ်းလႃးတူဝ်ၸဝ်ႈၵဝ်ႇ လုမ်းလႃးပၢႆးယူႇလီ တူၺ်းထိုင်တူဝ်ၸဝ်ႈၵဝ်ႇ ဢမ်ႇၼၼ်ၵေႃႈ ၶႂ်ႈပဵၼ်မႄႈၵႃႉဢွၼ်ႇလၢႆး ၶႂ်ႈၶၢႆၶူဝ်းၶၢႆၶွင်ၼႆၵေႃႈ ပိုတ်ႇႁပ်ႉတူဝ်တႅၼ်းဝႆႉ ၵူႈတီႈၵူႈတၢင်း ၵူႈဝၢၼ်ႈၵူႈဝဵင်းၶႃႈ။ မႂ်ႇသုင်ၶႃႈ။